ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 10 ႁူဝ်ၶေႃႈ ၽေးမႅင်းၵႅင်း ၵၼၢၼ်းဢွၼ်ႇ 1 တေႃႇထိုင် 20။ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇလႄႈ လၢတ်ႈဝႃႈၸမ်ႉ၊ မႂ်းၶဝ်ႈၸူးၵႃႈတီႈၶုၼ်ႁေႃၶမ်းၽႃႇရေႃးတႃႉ၊ လွင်ႈၼင်ႇႁိုဝ် ၵဝ်တၵ်းလႆႈၼႄပျႃးၼိမိၵ်ႈၸိူဝ်းၼႆႉ ၵႃႈၼႂ်းမိူင်းၼႆႉ ဢိၵ်ႇတင်း လွင်ႈၼင်ႇႁိုဝ် မႂ်းတၵ်းလႆႈဢဝ်လွင်ႈတၢင်းဢၼ်ၵဝ်ႁဵတ်းၵႃႈတီႈမိူင်းဢေးၵျိပ်ႉတု ဢိၵ်ႇတင်း ၼိမိၵ်ႈတင်းလၢႆ ဢၼ်ၵဝ်ၼႄပျႃးၵႃႈၼႂ်းၵူၼ်းဢေးၵျိပ်ႉတုၸိူဝ်းၼၼ်ႉ မွၵ်ႇလၢတ်ႈထိုင်ႁူလုၵ်ႈလၢၼ်မႂ်းလႄႈ ႁႂ်ႈၶဝ်လႆႈႁူႉလွင်ႈဢၼ်ၵဝ်ပဵၼ် ထႃႇဝရႃႉၽြႃးၼၼ်ႉၸိုင်၊ ၵဝ်ႁႂ်ႈႁူဝ်ၸႂ်မၼ်း တင်းႁူဝ်ၸႂ်ၶႃႈမၼ်း ၵူၼ်းမၼ်းတင်းလၢႆ ၼၵ်းၼႃၼၼ်ႉ ဝႃႈၼင်ႇၼႆဢေႃႈ။ မေႃးသေႇတင်းဢႃႇရုၼ်ႇၵေႃႈ ၶဝ်ႈၸူးၵႃႈတီႈၶုၼ်ႁေႃၶမ်းၽႃႇရေႃးသေယဝ်ႉ လဝ်ႈလၢတ်ႈတီႈမၼ်းလႄႈဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၵူၼ်းမဵဝ်းႁေႇပျႄး မီးဢမိင်ႉလႄႈဝႃႈၸမ်ႉ၊ မႂ်းယင်းဢမ်ႇဢဝ်တူဝ်ၸဝ်ႈၵဝ်ႇ ၶျႃးတႅမ်ႇၵႃႈတီႈၽၢႆႇၼႃႈၵဝ်လႄႈ တၵ်းယူႇၶဵင်ႇၵႃႇလႁိုင်ၵႃႈႁိုဝ်။ ပွႆႇၵူၼ်းၵဝ်တင်းလၢႆၵႂႃႇ ႁႂ်ႈၶဝ်လႆႈႁဵတ်းဝတ်ႉတီႈၵဝ်တႃႉ။ ပေႃးဢမ်ႇၼၼ် ပေႃးယင်းဢမ်ႇပွႆႇၵူၼ်းၵဝ်တင်းလၢႆၵႂႃႇလႄႈယူႇၸိုင်၊ တူၺ်းလူး၊ ဝၼ်းမိူဝ်ႈၽုၵ်ႈ ၵဝ်တၵ်းဢဝ်မႅင်းၵႅင်းတင်းလၢႆ မႃးၵႃႈၼိူဝ်မိူင်းမႂ်းဢေႃႈ။ ၶဝ်တၵ်းႁူမ်ႇသုမ်ႇၼႃႈလိၼ် တေႃႇထိုင်ႁွတ်ႈ ထၢမ်ပေႃးၽူႈလႂ်ဢမ်ႇႁၼ်ၼႃႈလိၼ်လႆႈဢေႃႈ။ ၶဝ်တၵ်းၵိၼ်ၵႃႈဢၼ်ၵိုတ်းဢၼ်ၵျၢၼ်ႇ ဢၼ်လွတ်ႈဝႆႉၼႂ်းတၢင်းဢၼ်မၢၵ်ႇႁဵပ်းဢမ်ႇယႃႉလႄႈ ယင်းၵိုတ်းယင်းၵျၢၼ်ႇယူႇတီႈသူၼၼ်ႉ ဢိၵ်ႇတင်း တူၼ်ႈမႆႉ ၵႃႈဢၼ်ဢွၵ်ႇမႃးၵႃႈတီႈပၢင်ႇပဵင်းၸိူဝ်းၼၼ်ႉဢေႃႈ။ ၼႂ်းႁိူၼ်းမႂ်းလႂ် ႁိူၼ်းၶႃႈမႂ်းတင်းသဵင်ႈတင်းလူင်လႂ် ႁိူၼ်းၵူၼ်းဢေးၵျိပ်ႉတုတင်းသဵင်ႈတင်းလူင် တၵ်းတဵမ်ဝႆႉတင်းမႅင်းၵႅင်း ဢၼ်ပေႃႈမႂ်း ဢိၵ်ႇတင်း ပူႇမွၼ်ႇမႂ်းတင်းလၢႆ ဢမ်ႇပႆႇတွၼ်ႉယၢမ်ႈႁၼ်သေပွၵ်ႈ ၸႃႉၸဵမ်ၶိင်ႇၵႃႇလ ဢၼ်ၶဝ်ပဵၼ်မႃးၵႃႈၼိူဝ်လိၼ်မိူင်း တေႃႇႁွတ်ႈမိူဝ်ႈလဵဝ်ၼႆႉၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ ဝၢႆႇၼႃႈလႄႈ ဢွၵ်ႇၵႂႃႇသေၵႃႈတီႈၶုၼ်ႁေႃၶမ်းၽႃႇရေႃးၼၼ်ႉၵႂႃႇဢေႃႈ။ ၶႃႈၶုၼ်ႁေႃၶမ်းၽႃႇရေႃးၸိူဝ်းၼၼ်ႉၵေႃႈ လဝ်ႈလၢတ်ႈတီႈမၼ်းလႄႈဝႃႈ၊ ၵေႃႉၼႆႉ တၵ်းပဵၼ်တူင်ႇႁဵဝ်ႉတူင်ႇၶိူမ်း တီႈႁဝ်းၶႃႈယူႇၶဵင်ႇၵႃႇလႁိုင်ၵႃႈႁိုဝ်လူးၵွၼ်ႇၶႃႈ။ ပွႆႇၵူၼ်းၸိူဝ်းၼၼ်ႉၵႂႃႇ ႁႂ်ႈၶဝ်လႆႈႁဵတ်းဝတ်ႉတီႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၶဝ်ၼၼ်ႉသေၵမ်းၶႃႈ။ ၸဝ်ႈႁဝ်းယင်းဢမ်ႇပႆႇႁူႉလွင်ႈဢၼ်မိူင်းဢေးၵျိပ်ႉတု လူႉယဝ်ႉၼၼ်ႉ တီႈၶႃႈႁိုဝ် ဝႃႈၼင်ႇၼႆသေယဝ်ႉ သမ်ႉဢဝ်မေႃးသေႇတင်းဢႃႇရုၼ်ႇ ၶိုၼ်ႈသွင်ႇၶဝ်ႈၵႃႈတီႈၶုၼ်ႁေႃၶမ်းၽႃႇရေႃးလႄႈ လၢတ်ႈတီႈၶဝ်ဝႃႈ၊ ၵႂႃႇႁႂ်ႈလႆႈႁဵတ်းဝတ်ႉတီႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉတႃႉ။ ၵူၺ်းၵႃႈ ၶဝ်ၸိူဝ်းဢၼ်တၵ်းလႆႈၵႂႃႇၼၼ်ႉ ပဵၼ်ၽူႈလႂ်။ မိူဝ်ႈဢၼ်ဝႃႈၼင်ႇၼႆၸိုင် မေႃးသေႇၵေႃႈ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၶႃႈၸဝ်ႈႁဝ်းၶဝ် တၵ်းလႆႈပႃးဢဝ်တင်းလုၵ်ႈဢွၼ်ႇ ၵူၼ်းထဝ်ႈ လုၵ်ႈၸၢႆးလုၵ်ႈယိင်း ၽုင်သူဝ်းၽုင်ဝူဝ်း ၶႃႈၸဝ်ႈႁဝ်းၶဝ်ၼၼ်ႉၵႂႃႇဢေႃႈ။ လွင်ႈမၼ်းၸမ်ႉ ၶႃႈၸဝ်ႈႁဝ်းၶဝ် တၵ်းလႆႈၶၢမ်ႇပွႆးတီႈ ထႃႇဝရႃႉၽြႃးတီႈၶႃႈဢေႃႈ ဝႃႈၼင်ႇၼႆလႄႈ ၶုၼ်ႁေႃၶမ်းၵေႃႈလၢတ်ႈဝႃႈ၊ ၵႃႈၼင်ႇဢၼ်ၵဝ်ပွႆႇသူ တင်းလုၵ်ႈဢွၼ်ႇသူၵႂႃႇၼၼ်ႉ ႁႂ်ႈထႃႇဝရႃႉၽြႃးမီးလူၺ်ႈၵၼ်တင်းသူတႃႉ။ ႁဵတ်းသတိတႃႉ၊ သူၵျၢမ်ႇပွင်တၢင်းၵျၢမ်ႇ တၢင်းပွင်ဢၼ်ဢမ်ႇလီယဝ်ႉလူင်ပေႇ ဢမ်ႇလီပဵၼ်ၸိူင်ႉၼင်ႇၼၼ်။ ႁႂ်ႈၶဝ်ၸိူဝ်းဢၼ်ပဵၼ်ၵူၼ်းၸၢႆးၵူၺ်း ဢွၼ်ၵၼ်ၵႂႃႇလႄႈ ႁဵတ်းဝတ်ႉတီႈထႃႇဝရႃႉၽြႃးတႃႉ။ လွင်ႈၼႆႉၸမ်ႉ ပဵၼ်လွင်ႈတၢင်းဢၼ်သူႁႃဢဝ်ယဝ်ႉ ဝႃႈၼင်ႇၼႆလႄႈ သွင်ၶႃၵေႃႈ လႆႈၶၢမ်ႇတၢင်းဢၼ်ႁေႃႈဢွၵ်ႇၵႃႈတီႈၽၢႆႇၼႃႈၶုၼ်ႁေႃၶမ်းၽႃႇရေႃးၵႂႃႇဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ ယိုၼ်ႈမိုဝ်းမႂ်းၶိုၼ်ႈၵႃႈၼိူဝ်မိူင်းဢေးၵျိပ်ႉတု ႁႂ်ႈမႅင်းၵႅင်းတင်းလၢႆ ႁွတ်ႈမႃးၵႃႈၼိူဝ်မိူင်းဢေးၵျိပ်ႉတုလႄႈ ၵိၼ်တူၼ်ႈၵႃႈဢၼ်မီးၵႃႈၼိူဝ်လိၼ် တင်းသဵင်ႈတင်းလူင် ဢၼ်မၢၵ်ႇႁဵပ်းဢမ်ႇယႃႉလႄႈ ၵိုတ်းၵႅၼ်ႇဝႆႉၸိူဝ်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ ဢဝ်ၶွၼ်ႉတဝ်ႉမၼ်း ယိုၼ်ႈၶိုၼ်ႈၵႃႈၼိူဝ်မိူင်းဢေးၵျိပ်ႉတုလႄႈ ထႃႇဝရႃႉၽြႃး ႁႂ်ႈလူမ်းတၢင်းဢွၵ်ႇ ပဝ်ႇမႃးၵႃႈၼိူဝ်လိၼ် ၼႂ်းဝၼ်းၼၼ်ႉ တင်းဝၼ်း ၼႂ်းၶိုၼ်းၼၼ်ႉ တင်းၶိုၼ်းလႄႈ မိူဝ်ႈဢၼ်ထိုင်ႁွတ်ႈၶိင်ႇၵၢင်ၼႂ် ထိုင် လူမ်းတၢင်းဢွၵ်ႇၼၼ်ႉ ပႃးဢဝ်မႅင်းၵႅင်းတင်းလၢႆမႃးဢေႃႈ။ မႅင်းၵႅင်းၸိူဝ်းၼၼ်ႉ ႁွတ်ႈမႃးၵႃႈၼိူဝ်မိူင်းဢေးၵိပ်ႉတု ၵူႈတီႈၵူႈလႅၼ်လႄႈ ၸပ်းယူႇၵႃႈၼႂ်းၶွပ်ႇၼမ်ႉလႅၼ်လိၼ်မိူင်းဢေးၵိပ်ႉတု ၵူႈတီႈၵူႈလႅၼ် ၼမ်ၵိုၼ်းၼႃႇ လူင်လၢင်ဢေႃႈ။ မႅင်းၵႅင်းၸိူဝ်းၼၼ်ႉ ၸႃႉၸဵမ်မိူဝ်ႈၵႃႇလဢွၼ်ႇၼႆႉၼၼ်ႉ ဢမ်ႇတွၼ်ႉပဵၼ်သေပွၵ်ႈ ၵမ်းလိုၼ်းၵေႃႈ တၵ်းဢမ်ႇပဵၼ်။ ၶဝ်ႁူမ်ႇလူမ်ႈ ၼႃႈလိၼ်တင်းသဵင်ႈတင်းလူင် တေႃႇထိုင်ႁွတ်ႈထၢၼ်ႈပေႃး ႁႂ်ႈလိၼ်ၼၼ်ႉလမ်ၵႂႃႇလႄႈ ၵိၼ်တူၼ်ႈယိူဝ်ႈၵႃႈမီး ၵႃႈၼႂ်းမိူင်းၼၼ်ႉ တင်းသဵင်ႈတင်းလူင် ဢိၵ်ႇတင်း မၢၵ်ႇမႆႉမၢၵ်ႇတွၵ်ႇ ဢၼ်လွတ်ႈ တင်းမၢၵ်ႇႁဵပ်း ၵႃႈမီးတင်းသဵင်ႈတင်းလူင် ၸိူဝ်းၼၼ်ႉဢေႃႈ။ ၵႃႈၼႂ်းမိူင်းဢေးၵိပ်ႉတု ၵူႈတီႈၵူႈလႅၼ်ၼၼ်ႉ ဢမ်ႇၵိုတ်းဢမ်ႇၵျၢၼ်ႇ ဢၼ်ၶဵဝ်ၵႃႈတီႈတူၼ်ႈမႆႉ ဢိၵ်ႇတင်းတူၼ်ႈယိူဝ်ႈတူၼ်ႈယႃႈ သေၸိူဝ်ႉသေပိူင် ၵႃႈတီႈပၢင်ႇတီႈပဵင်းၼၼ်ႉ။ မိူဝ်ႈၼၼ်ႉ ၶုၼ်ႁေႃၶမ်းၽႃႇရေႃး ႁိပ်ႈၼႅတ်ႈႁွင်ႉဢဝ် မေႃးသေႇတင်း ဢႃႇရူၼ်ႇလႄႈဝႃႈ၊ ၵဝ်ၽိတ်းပိူင်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢိၵ်ႇတင်းသူယဝ်ႉ။ ပွၵ်ႈၼႆႉၵေႃႈ ၶႅၼ်းတေႃႈ ယိူၼ်ႉၶၢမ်ႇဢပျတ်ႈၵဝ်သေၵမ်း တွင်းပၢၼ်ႇထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ ႁႂ်ႈမၼ်းၸဝ်ႈ ဢဝ်ပႅတ်ႈ ၽေးတၢင်းတၢႆဢၼ်ၼႆႉ ၵႃႈတီႈၵဝ်သေၵမ်း။ မိူဝ်ႈဢၼ်ဝႃႈၼင်ႇၼႆၸိုင် မေႃးသေႇဢွၵ်ႇသေၵႃႈတီႈၽၢႆႇၼႃႈ ၶုၼ်ႁေႃၶမ်းၽႃႇရေႃးၵႂႃႇလႄႈ တွင်းပၢၼ်ႇထႃႇဝရႃႉၽြႃးဢေႃႈ။ ထႃႇဝရႃႉၽြႃး ပွႆႇၸႂ်ႉလူမ်းတၢင်းတူၵ်း ဢၼ်ႁႅင်းယႂ်ႇၼႃႇၼၼ်ႉမႃးလႄႈ လူမ်းၼၼ်ႉ ဢဝ်မႅင်းၵႅင်းၸိူဝ်းၼၼ်ႉ ၶျႃးတူၵ်းပႅတ်ႈ ၵႃႈၼႂ်းပၢင်ႇလၢႆႇဢေႇတူင်ႇသေဢေႃႈ။ ၵႃႈၼႂ်းမိူင်းဢေးၵိပ်ႉတု ၵူႈတီႈၵူႈလႅၼ်ၼၼ်ႉ ဢမ်ႇၵိုတ်းဢမ်ႇၵျၢၼ်ႇဝႆႉ မႅင်းၵႅင်းသေတူဝ်။ ၵူၺ်းၵႃႈ ထႃႇဝရႃႉၽြႃး ႁႂ်ႈႁူဝ်ၸႂ်ၶုၼ်ႁေႃၶမ်းထႃႇဝရႃႉၽြႃး ၶုၼ်ႁေႃၶမ်းၽႃႇရေႃး ၵႅၼ်ႇၶႅင်လႄႈ မၼ်းၵေႃႈယင်းဢမ်ႇပွႆႇၵူၼ်းမဵဝ်းဢိသရေးလၵႂႃႇလႄႈယူႇဢေႃႈ။ ႁူဝ်ၶေႃႈ ၽေးလပ်းသိင်ႇ ၵၼၢၼ်းဢွၼ်ႇ 21 တေႃႇထိုင် 29။ ၵမ်းၼၼ်ႉ ထႃႇဝရႃႉၽြႃးသမ်ႉ မီးဢမိင်ႉတီႈမေႃးသေႇလႄႈဝႃႈၸမ်ႉ၊ ဢဝ်မိုဝ်းမႂ်းယိုၼ်ႈၶိုၼ်ႈၵႃႈၼိူဝ်ၽႃႉၵၢင်ႁၢဝ် ႁႂ်ႈလပ်းသိင်ႇပဵၼ်မႃးၵႃႈတီႈမိူင်းဢေးၵိပ်ႉတု ၵူႈတီႈၵူႈလႅၼ် ဢၼ်ဝႃႈလပ်းသိင်ႇ ဢၼ်ထၢၼ်ႈပေႃးဢဝ်မိုဝ်းလုပ်ႈၵမ်လႆႈၼၼ်ႉတႃႉ ဝႃႈၼင်ႇၼႆလႄႈ မေႃးသေႇၵေႃႈ ဢဝ်မိုဝ်းမၼ်းယိုၼ်ႈၶိုၼ်ႈၵႃႈၼိူဝ်ၽႃႉၵၢင်ႁၢဝ်လႄႈ လပ်းသိင်ႇဢၼ်ၼႃတၼ်ၼႃႇလူင်လၢင်ၼၼ်ႉ ပဵၼ်မႃးၵႃႈတီႈမိူင်းဢေးၵိပ်ႉတု 3 ဝၼ်းတဵမ်တဵမ်ဢေႃႈ။ 3 ဝၼ်းတဵမ်တဵမ်ၵေႃႈ 3 ဝၼ်းတဵမ်တဵမ် ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇႁၼ်ၵၼ်လႆႈ၊ ၽူႈလႂ်ၵေႃႈ ဢမ်ႇၸၢင်ႈလုၵ်ႉသေၵႃႈတီႈဢၼ်တူဝ်ၸဝ်ႈၵဝ်ႇယူႇၼၼ်ႉ။ ၵူၺ်းၵႃႈ ၵူၼ်းမဵဝ်းဢိသရေးလၶဝ် တင်းသဵင်ႈတင်းလူင်ၸိူဝ်းၼၼ်ႉၸမ်ႉ လႆႈဢၼ်လႅင်း ၵႃႈၼႂ်းႁိူၼ်း တီႈဢၼ်ၶဝ်ယူႇၸိူဝ်းၼၼ်ႉယူႇဢေႃႈ။ မိူဝ်ႈၼၼ်ႉ ၶုၼ်ႁေႃၶမ်းၽႃႇရေႃး ႁွင်ႉဢဝ်မေႃးသေႇလႄႈ လၢတ်ႈဝႃႈ၊ သူၵႂႃႇႁႂ်ႈလႆႈႁဵတ်းဝႃႈ တီႈထႃႇဝရႃႉၽြႃးတႃႉ။ ၼႂ်းဝၼ်းၼၼ်ႉသေၵေႃႈ ယႃႇပေဢဝ်ၽုင်သူးၽုင်ဝူဝ်းသူၵႂႃႇ၊ လုၵ်ႈဢွၼ်ႇသူတင်း ၽူႈယိင်းလႂ်ၵေႃႈ ဢဝ်ပႃးၵႂႃႇတႃႉ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ လဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်းတၵ်းလႆႈပၼ်တူဝ်ယိတ်ႉ ဢိၵ်ႇတင်း ယိတ်ႉဢၼ်ၸုတ်ႇၾႆးတင်းလၢႆ ပုၼ်ႈဢၼ်တၵ်းလႆႈပူႇၸေႃႇထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းၶဝ် ၸိူင်ႉၼႆၼၼ်ႉတီႈၶႃႈဢေႃႈ။ တိရိတ်ႉသၢၼ်ႇၶႃႈၸဝ်ႈႁဝ်းတင်းလၢႆ လႆႈပႃးလူၺ်ႈၵၼ် ၶႃႈၸဝ်ႈႁဝ်းၶဝ်ၵႂႃႇတီႈၶႃႈဢေႃႈ။ ဢမ်ႇလႆႈၵိုတ်းဝႆႉ ဢမ်ႇလႆႈဝႆႉၵိုတ်းဝႆႉၵျၢၼ်ႇ ၵိပ်ႇမၼ်းသေၵိပ်ႇၶႃႈ။ လွင်ႈမၼ်းၸမ်ႉ တၵ်းလႆႈလိူၵ်ႈၵဵပ်းဢဝ်ၵႃႈၼႂ်းၶဝ်ၼၼ်ႉ ပုၼ်ႈဢၼ်တၵ်းႁဵတ်းဝတ်ႉထႃႇဝရႃႉၽြႃး ၽြႃးပဵၼ်ၸဝ်ႈ။ လွင်ႈမၼ်း ၸဝ်ႈၶႃႈႁဝ်းၶဝ်ၼၼ်ႉတီႈၶႃႈဢေႃႈ။ ၸူဝ်ႈဢၼ်ဢမ်ႇပႆႇႁွတ်ႈထိုင်ၵႃႈတီႈၼၼ်ႉၼၼ်ႉၸိုင် ဢမ်ႇႁူႉလွင်ႈဢၼ်တၵ်းလႆႈဢဝ်တင်းတူဝ်ၸိူဝ်ႉၼင်ႇႁိုဝ်လႄႈ ႁဵတ်းဝတ်ႉတီႈထႃႇဝရႃႉၽြႃးၼၼ်ႉၶႃႈ ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးႁႂ်ႈ ႁူဝ်ၸႂ်ၶုၼ်ႁေႃၶမ်းၽႃႇရေႃး ၵႅၼ်ႇၶႅင်လႄႈ မၼ်းၵေႃႈ ယင်းဢမ်ႇပွႆႇၵူၼ်းမဵဝ်းဢိသရေးလၶဝ် ၵႂႃႇလႄႈယူႇဢေႃႈ။ ၵမ်းၼၼ်ႉ ၶုၼ်ႁေႃၶမ်းၽႃႇရေႃး မီးဢမိင်ႉတီႈ မေႃးသေႇလႄႈဝႃႈ ဢွၵ်ႇသေၵႃႈတီႈၵဝ်ၼႆႉတႃႉ။ ၵမ်းလိုၼ်း ႁဵတ်းသတိတႃႉ ယႃႇပေႁႂ်ႈလႆႈႁၼ်ၼႃႈၵဝ်။ ၼႂ်းဝၼ်းဢၼ်မႂ်းႁၼ်ၼႃႈၵဝ်ၼၼ်ႉ မႂ်းတၵ်းလႆႈတၢႆဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ လဝ်ႈလၢတ်ႈလႄႈဝႃႈ လွင်ႈဢၼ်ၸဝ်ႈႁဝ်း မီးဢမိင်ႉၼႆႉ လီတီႈၶႃႈဢေႃႈ။ ၵမ်းလိုၼ်း ၶႃႈၸဝ်ႈႁဝ်း တၵ်းဢမ်ႇလႆႈႁၼ်ၼႃႈၸဝ်ႈႁဝ်းတီႈၶႃႈယဝ်ႉ ဝႃႈၼင်ႇၼႆဢေႃႈ။